မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းၸေး ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 5 လိူၼ်ထူၼ်ႈထီႉ 7 ပီ 2024 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ၶၢဝ်ႇငၢဝ်းႁူဝ်ၼႆႉ လၢၵ်ႇလၢႆးဝႆႉ ၵူၺ်းၵႃႈဝႃႈ ပဵၼ်လွင်ႈတႄႉၶႃႈၼႃႇ။ ၼၢင်းယိင်းၵေႃႉၼိုင်ႈၶႃႈ ၵႂႃႇသိုဝ်ႉယႃႈယႃ ပိူဝ်ႈတႃႇမႃးပၼ်လုၵ်ႈၼႆႁေၵေႃႈ မၼ်းၼၢင်းၼႆႉ ထုၵ်ႇၺႃးငူးၵဵဝ်ႈသေ ဢိုၼ်ၵိၼ်ပႅတ်ႈ ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 7 ပီ 2024 ၶႃႈ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်း လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တီႈၸိုင်ႈမိူင်းဢိၼ်းတူဝ်းၼီးသျႃးၶႃႈၼေႃႈ တီႈၼႂ်းၸႄႈတွၼ်ႈ သူႇလႃႇဝေႇသီႇတႂ်ႈၶႃႈ မီးၼၢင်းယိင်းၵေႃႉၼိုင်ႈ ထုၵ်ႇၺႃးငူးလိူမ်ၶႃႈၼေႃႈ တၢင်းယၢဝ်းမၼ်းၼႆႉ 8 မဵတ်ႉ ၸိူင်ႉၼႆၶႃႈၼႃႇ ၵဵဝ်ႈမၼ်းႁေၵေႃႈ ဢိုၼ်ၵိၼ်ၵႂႃႇၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ မၼ်းပဵၼ်မိူဝ်ႈဝၼ်းထီႉ 2 လိူၼ်ထူၼ်ႈ 7 တီႈပူၼ်ႉမႃးၶႃႈ မီးၼၢင်းယိင်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ သီႇရီႇယႃႇတီႇ ဢႃႇယုလႆႈ 35 ပီ မၼ်းၼၢင်းၼႆႉ ဢွၵ်ႇၵႂႃႇသိုဝ်ႉယႃႈယႃ ပိူဝ်ႈတႃႇမႃးပၼ်လုၵ်ႈၸၢႆးၼႆဢေႃႈ။ ႁေၵေႃႈ ပိူဝ်ႈတႃႇၵႂႃႇႁႃပီႈဢၢႆႈ ႁဵတ်းၸိူင်ႉၼႆ သဵၼ်ႈတၢင်းတီႈဢၼ်မၼ်းၼၢင်းၵႂႃႇၼၼ်ႉသမ်ႉၼႆ လႆႈလတ်းၽၢၼ်ႇပႃႇ ႁဵတ်းၼႆဢေႃႈ မီးပႃႇမႆႉတူၼ်ႈမႆႉ ႁဵတ်းၸိူင်ႉၼႆ ၶၢဝ်းယၢမ်းၽၢၼ်ႇပူၼ်ႉၵႂႃႇယဝ်ႉ ႁိုင်ယဝ်ႉ ဝႃႈၼႆသေတႃႉ ပီႈဢၢႆႈၶဝ်ၼၼ်ႉသမ်ႉ တိတ်းတေႃႇၵပ်းသိုပ်ႇမၼ်းၵေႃႈဢမ်ႇလႆႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵမ်းၼၼ်ႉ ၵေႃႉပဵၼ်ပီႈဢၢႆႈၵေႃႈ ၸင်ႇသိုပ်ႇၾူၼ်းႁႃၵေႃႉပဵၼ်ၽူဝ်မၼ်းၼၢင်းၶႃႈ။ သိုပ်ႇၼၼ်ႉ ၵေႃႉပဵၼ်ၽူဝ်ၼႆႉၵေႃႈ လႆႈဢွၵ်ႇၸွမ်းႁႃၵေႃႉပဵၼ်မေး ပေႃးယဝ်ႉၵေႃႈ လၢတ်ႈတီႈဢၼ်ပီႈၼွင်ႉၼၼ်ႉၶႃႈၼႃႇၼေႃႈ ဝႃႈ မေးမၼ်းၼႆႉ ဢွၵ်ႇႁိူၼ်းၵႂႃႇ တင်ႈတႄႇမိူဝ်ႈၵၢင်ၸဝ်ႉ ႁဵတ်းၸိူင်ႉၼႆ ၶၢတ်ႈလမ်ဝႃႈ မၼ်းၼၢင်းၼႆႉ တေၺႃးငူးၵိၼ်ယဝ်ႉယူဝ်ႉ ႁဵတ်းၼႆၼႃႇၼေႃႈ။ ၵွပ်ႈပိူဝ်ႈဝႃႈ မီးႁွႆးငူးဢႃႇ ႁွႆးမိူၼ်ၸိူင်ႉဝႃႈ ႁွႆးငူးလၢၵ်ႈဝႃႈႁင်ဝႃႈ ႁဵတ်းၼႆၶႃႈ။ လိူဝ်ၼၼ်ႉၵေႃႈ ယင်းႁူပ်ႉထူပ်းႁၼ်ပႃး ၶႅပ်းတိၼ်ၶွင်မၼ်းၼၢင်းပႃးထႅင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃးၶႃႈၼေႃႈ ၵေႃႈလႆႈႁူပ်ႉထူပ်းႁၼ်ငူး ငူးတူဝ်ၼႆႉပဵၼ်ငူးလိူမ်ၼႃႇ တၢင်းယၢဝ်းမၼ်းၼႆႉ 8 မဵတ်ႉၶႃႈ ပီႈၼွင်ႉၶႃႈ။ ဢူဝ်း ၵေႃႈတေလႆႈဝႃႈ ယၢဝ်းတႄႉယၢဝ်းဝႃႈ ပဵတ်ႇၸႂ်ပီႈၶေႃးၼႆႉၼႃႇ။ 8 မဵတ်ႉၼႆႉ ဢူဝ်း ယၢဝ်းတႄႉယၢဝ်းဝႃႈ ဢလူဝ်း ငူးလူင်ၼႆႉ မၢင်ပွၵ်ႈၼႆႉ ထၢင်ႇဝႃႈမီးၼႂ်းၸိူင်းၵူၺ်းၼႃႇ ဢၵျွင်းဢၼ်တဵင်ႈၵေႃႈမီးၼေႃႈ ပဵၼ်လၢႆၸူဝ်ႈၵူၼ်းၼၼ်ႉၼႃႇ ႁူၵ်း မွၵ်ႈၵႃႈႁိုဝ်ၼႆႉ 8 မဵတ်ႉၼႆႉ မွၵ်ႈႁႃႈႁူၵ်းၸူဝ်ႈၵူၼ်း မွၵ်ႈၼႆႉယူႇၼေႃႈ။ ဢေႃႈ ငူးၼႆႉတႄႉၵေႃႈ ဢၼ်မိူဝ်ႈၵူၼ်းဝၢၼ်ႈၶဝ်ႁူပ်ႉထူပ်းၼႆႉၶႃႈၼႃႇ ငူးၼၼ်ႉ မၼ်းတိုၵ်ႉၵိၼ်ၼၢင်းယိင်းၵေႃႉၼၼ်ႉယူႇၼၼ်ႉၼႃႇၼေႃႈ။ ၵမ်းၼႆႉၵေႃႉပဵၼ်ၽူဝ်ၵေႃႈ ၽူဝ်ၼႆႉႁၢမ်ႈႁၵ်ႉမေးၼႃႇၼေႃႈ ၵေႃႈၸတ်းၵၢၼ်ငူးတူဝ်ၼၼ်ႉၶႃႈ။ ယဝ်ႉၵေႃႈ ၵူၼ်းတၢင်းၵူၼ်းဝၢၼ်ႈႁေ ၸွႆႈၵၼ်ၶႃႈၼႃႇ ဢဝ်တူဝ်မေးမၼ်းဢွၵ်ႇမႃးတီႈၼႂ်းတွင်ႉငူးၼၼ်ႉ ႁဵတ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ ဢဝ်ၶၢပ်ႈတူဝ်ၼႆႉ ၵႂႃႇတီႈပွၵ်ႈၵႂႃႇတီႈႁိူၼ်းႁေ ႁဵတ်းလူႇတၢၼ်းပၼ် ၸွမ်းၼင်ႇၽိင်ႈထုင်းသႃႇသၼႃႇ မီးၼၼ်ႉ ဝႃႈၼင်ႇၼႆၶႃႈ။ တၢင်းၽၢႆႇၸဝ်ႈၼႃႈတီႈၶဝ်လၢတ်ႈဝႃႈ ၶၢပ်ႈတူဝ်ဢၼ်ၼၢင်းယိင်းၵေႃႉၼႆႉၼႆႉၶႃႈၼႃႇ ယင်းပဵၼ်တူဝ်ဝႆႉယူႇၼၼ်ႉၼေႃႈ ၵူၺ်းၵႃႈဝႃႈ လုပ်ႇႁၼ်ၸိူင်ႉၼႆတႄႉၵေႃႈ တႅၵ်ႇသဵင်ႈမူတ်းယဝ်ႉၼႆၶႃႈ။ လိူဝ်သေၼၼ်ႉၼႆႉၵေႃႈ ယင်းႁူပ်ႉထူပ်းႁၼ်ပႃး ႁွႆးၶူပ်းတီႈၶႃ ႁဵတ်းၼႆၼႆႉၵေႃႈ ၶၢတ်ႈဝႃႈ မၼ်းလႅပ်ႈတေၺႃးငူးၶူပ်းဢွၼ်တၢင်း သိုပ်ႇၼၼ်ႉၵေႃႈ ငူးလႆႈမႃးၵဵဝ်ႈႁွပ်ႈတူဝ်မၼ်းၵမ်းလဵဝ် ႁဵတ်းၸိူင်ႉၼႆ ႁွပ်ႈၵဵဝ်ႈယဝ်ႉၵေႃႈ ဢိုၼ်ၵိၼ် ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ လီၵူဝ်ၼႃႇၼေႃႈ ငူးၼႆႉၵေႃႈ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ ဢလူဝ်း ပေႃးႁဝ်းၶႃႈတူၺ်းၼႆႉ မၼ်းၼႂ်းၸိူင်းဢႃႇ ပီႈၼွင်ႉၶႃႈ ၸွင်ႇယၢမ်ႈတူၺ်းဢႃႇ ငူးလူင်တူဝ်ယႂ်ႇယႂ်ႇ တီႈၵူၼ်းဝၢၼ်ႈမၼ်းၵေႃႈ ၺႃးၸွမ်းပႃႇၸွမ်း ႁဵတ်းၼႆဢႃႇ ထၢင်ႇဝႃႈမီးၼႂ်းၸိူင်းၵူၺ်းဝႃႈ ဢၼ်တႄႉၵေႃႈမီးၼေႃႈ။ ဢူဝ်း လီၵူဝ်လီၵႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉႁဝ်းၶႃႈတေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းၼွၵ်ႈမိူင်းၶႃႈ။ ဢၼ်ၼႆႉၵေႃႈ ၸုမ်းသိုၵ်းႁႃႇပူဝ်ႇရႃႇၼႆၼေႃႈ သိုပ်ႇယိုဝ်းမၢၵ်ႇမိတ်ႉသၢႆးသႂ်ႇတပ်ႉပၢင်သဝ်းဢိတ်ႇသရေးၼႆၶႃႈ။ တႃႇတေပဵၼ်ၵၢၼ်တုမ်ႉတွပ်ႇပၼ် ၽူႈပွင်ၵၢၼ်သိုၵ်း ဢၼ်ထုၵ်ႇဢိတ်ႇသရေးၶဝ် ပိုတ်းယိုဝ်းႁႅမ်ပႅတ်ႈၼၼ်ႉၼႆသေၵေႃႈ ၸုမ်းၶဝ်ၼၼ်ႉၶႃႈၼေႃႈ ယိုဝ်းမၢၵ်ႇမိတ်ႉသၢႆးသႂ်ႇတပ်ႉပၢင်သဝ်းဢိတ်ႇသရေး ၼပ်ႉႁူဝ်ပၢၵ်ႇလုၵ်ႈမၼ်းၼႆၶႃႈ။ ဢေႃႈ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 7 ပီ 2024 ၶႃႈၼေႃႈ တၢင်းၾၢႆႇၸုမ်းႁေႇပူဝ်ႇရႃႇၼႆႉၶႃႈ ယိုဝ်းမၢၵ်ႇမိတ်ႉသၢႆးသႂ်ႇတပ်ႉပၢင်သဝ်းဢိတ်ႇသရေး ဢမ်ႇယွမ်းပၢၵ်ႇလုၵ်ႈၶႃႈ။ တႃႇပဵၼ်ၵၢၼ်တုမ်ႉတွပ်ႇ လွင်ႈဢၼ်ဢိတ်ႇသရေးပိုတ်းယိုဝ်းႁႅမ် ၽူႈပွင်ၵၢၼ်သိုၵ်းၸၼ်ႉသုင်ၶွင် ၸုမ်းသိုၵ်းႁေႇပူဝ်ႇရႃႇ တီႈၼႂ်းမိူင်းလေႇပၼွၼ်ႇၼၼ်ႉၼႆၶႃႈ။ ဢေႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉသေၵေႃႈ တၢင်းၾၢႆႇၸုမ်းသိုၵ်းဢၼ်ၼႆႉၶႃႈၼေႃႈ လႆႈႁပ်ႉလွင်ႈၵမ်ႉၸွႆႈတီႈဢီႇရၢၼ်ႇၼၼ်ႉၵေႃႈ ဢွၵ်ႇမႃးယွမ်းႁပ်ႉဝႃႈ ၽူႈပွင်ၵၢၼ်သိုၵ်းလႄႈတင်းၵူၼ်းသိုၵ်း ของเขา ထႅင်ႈၵေႃႉၼိုင်ႈၼၼ်ႉ လႆႈလူႉသဵင်ႈသၢႆၸႂ် ၼႂ်းၵၢၼ်ပိုတ်းယိုဝ်းၶွင်သိုၵ်းဢိတ်ႇသရေးၼႆၶႃႈ။ ၾၢႆႇတၢင်းဢိတ်ႇသရေးၼႆႉၵေႃႈ လၢတ်ႈဝႃႈ ဢိတ်ႇသရေးၶႃႈ လႆႈႁႅမ် ၽူႈပွင်ၵၢၼ်သိုၵ်း ဢၼ်ႁပ်ႉပုၼ်ႈၽွၼ်း တီႈၼႂ်းမိူင်းလေႇပၼွၼ်ႇ ပွတ်းၸဵင်ႇၸၢၼ်းဝၼ်းဢွၵ်ႇသေၵေႃႈ ပိုတ်းယိုဝ်းသႂ်ႇမိူင်းဢိတ်ႇသရေး ဝႃႈၼႆၶႃႈ။ တေႃႈၼင်ႇၼၼ်ၶႃႈၼႃႇ ၼင်ႇႁိုဝ်တေပဵၼ်ၵၢၼ်တုမ်ႉတွပ်ႇပၼ် ၽူႈပွင်ၵၢၼ်သိုၵ်းၼၼ်ႉၶႃႈ ၸုမ်းသိုၵ်းႁိတ်ႉပူႇလႃႇ လႆႈယိုဝ်းမၢၵ်ႇမီႉသၢႆး မွၵ်ႈ 100 လုၵ်ႈ သႂ်ႇတပ်ႉပၢင်သဝ်းသွင်တီႈ တီႈၼႂ်း ဢၼ် ၵူဝ်ႇလႅၼ်ႇႁိလ်ႇ ၼႆႉၼေႃႈ ဢၼ်တီႈဢိတ်ႇသရေးၶဝ် ပဵၼ်ပွတ်းဢွၼ်ႇတွၼ်ႈၼိုင်ႈ မိူင်းၶွင်ဢိတ်ႇသရေးသေယဝ်ႉၵူၺ်းဢမ်ႇၵႃးၶႃႈၼေႃႈ ယင်းလႆႈယိုဝ်းသႂ်ႇတပ်ႉပၢင်သဝ်းဢိတ်ႇသရေး တီႈၼႂ်းမိူင်းဢိတ်ႇသရေးပွတ်းႁွင်ႇထႅင်ႈသွင်တီႈ ႁဵတ်းၼႆဢေႃႈ။ တႄႇၸဵမ်မိူဝ်ႈဢိတ်ႇသရေးလႄႈတင်းၸုမ်းသိုၵ်း ႁိတ်ႉပူႇလႃႇၼႆႉ ပေႃးၶႃႈဢွၵ်ႇသဵင်ၽိတ်းၵႂၢမ်းမၼ်းဢိတ်းၶႃႈၼႃႇ ၸုမ်းဢၼ်ၼႆႉၶႃႈ ယင်းပႆႇလႆႈလဵပ်ႈႁဵၼ်းလွင်ႈၶဝ်လီလီၶႃႈၼႆႉ ပိုတ်းယိုဝ်းတုမ်ႉတွပ်ႇၵၼ် ၵႂႃႇပႃးၸွမ်းၸိူဝ်းလႅၼ်လိၼ်လေႇပၼွၼ်ႇ ဢိတ်ႇသရေး ၾၢႆႇတၢင်းၸုမ်းသိုၵ်းဢၼ်ၼႆႉၶႃႈၼေႃႈ လႆႈတူၵ်းသုမ်းၽူႈပွင်ၵၢၼ်သိုၵ်းၸၼ်ႉသုင်ပဵၼ်သၢမ်ၵေႃႉယဝ်ႉလႄႈ တီႈၼႂ်းမိူင်းလေႇပၼွၼ်ႇၼၼ်ႉၼႆႉၵေႃႈ မီးၵူၼ်းယူႇ မီးၵူၼ်းလူႉသဵင်ႈသၢႆၸႂ် တီႈဢေႇသုတ်းမႃးလႆႈ 495 ၵေႃႉ ၼႂ်းၼၼ်ႉၶႃႈၼေႃႈ ပဵၼ်ၵူၼ်းမိူင်း 95 ၵေႃႉ ၾၢႆႇတၢင်းဢိတ်ႇသရေးလူႉသဵင်ႈ 15 ၵေႃႉ ပဵၼ်ၵူၼ်းမိူင်း 11 ၵေႃႉၼႆၶႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈၼေႃႈ ၸုမ်းသိုၵ်းၼႆႉ ယင်းလႆႈလၢတ်ႈထႅင်ႈဝႃႈ လွင်ႈၵၢၼ်လူႉသဵင်ႈၶွင်ၽူႈပွင်ၵၢၼ်သိုၵ်းၶဝ်ၼၼ်ႉ တေဢမ်ႇႁဵတ်းႁႂ်ႈၸုမ်းသိုၵ်းၶဝ်ယွမ်းထွႆသေယဝ်ႉၵူၺ်းဢမ်ႇၵႃး သမ်ႉတေယုၵ်ႉၸၼ်ႉပိုတ်းယိုဝ်း တိူဝ်းႁႅင်း မိပ်ႇဢီးပၼ်ဢိတ်ႇသရေးထႅင်ႈၼႆၶႃႈ။ ၶေႃႈမုၼ်းၼႆႉၵေႃႈ ၶႃႈၵေႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ် ဢၼ်တႅမ်ႈဝႆႉတၢင်းၾၢႆႇတႆးၼႆၶႃႈဢေႃႈ။ ပီႈၼွင်ႉၶႃႈ ပေႃးဝႃႈႁဝ်းၶႃႈမႃးတူၺ်း ဢၼ်ၼႆႉၵေႃႈပဵၼ်ငဝ်းလၢႆးၼွၵ်ႈဝၢၼ်ႈၼွၵ်ႈမိူင်းၶႃႈၼႃႇ။ ၼွၵ်ႈဝၢၼ်ႈၼွၵ်ႈမိူင်းၵေႃႈ မႃးတူၺ်းၼႂ်းပၢင်တိုၵ်းၼႆႉ မၼ်းလၢမ်းၽႄၼႆႉၼေႃႈ။ ပေႃးႁေဝၼ်းဝၼ်းၶႃႈၼေႃႈ ၶႃႈတေၶတ်းၸႂ်လဵပ်ႈႁဵၼ်းႁႃၶေႃႈမုၼ်း ႁေၵေႃႈ ႁဝ်းၶႃႈမႃးလဵပ်ႈႁဵၼ်းၵႂႃႇၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်းၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈယူႇၼႆၶႃႈၼေႃႈ။ ၼႂ်းလုၵ်ႈလုမ်ႈၾႃႉလွင်ႈၼႆႉ တေသိုပ်ႇပဵၼ်ႁိုဝ်ၵႂႃႇၵေႃႈ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။